တူဝ်ႁဝ်းၼႆႉ မီးႁၢင်ႈၶိူင်ႈပၼ်မၼ်းၵေႃႈလႆႈယူႇ။ တူဝ်ႁဝ်းဢၼ်ယၢမ်ႈႁဵတ်းၵၢၼ်ႁၢႆႉၵၢၼ်မိူၵ်ႈမႃး၊ သူပ်းႁဝ်းဢၼ်ၵႆႉလၢတ်ႈၵႂၢမ်းဢၼ်ဢမ်ႇလီဢမ်ႇလၵ်းမႃး၊ ၵႆႉပွင်ႉၵႆႉလႃႇၵႂၢမ်းဢမ်ႇလီဢမ်ႇလၵ်းၼၼ်ႉလႄႈသင်၊ ၸႂ်ႁဝ်းဢၼ်ၵႆႉဝူၼ်ႉလွင်ႈဢမ်ႇလီ ဝူၼ်ႉလွင်ႈႁႂ်ႈပိူၼ်ႈတူၵ်းတႅမ်ႇ ႁႂ်ႈပိူၼ်ႈလူႉသုမ်း ၸႂ်ဢမ်ႇလီဢမ်ႇလၵ်းၸိူဝ်းၼၼ်ႉလႄႈသင်၊ ၸိူဝ်းၼႆႉ မႄးလၢတ်ႈ မႄးၶတ်း မႄးႁၢင်ႈၶိူင်ႈ မႄးသင်ႇသွၼ်ပၼ်ၶဝ်လႆႈယူႇ။ ၸႂ်ႁဝ်းဢၼ်ယၢမ်ႈပဵၼ်မႃး ၸႂ်ဢမ်ႇလီ ၸႂ်ဢၵုသူဝ်ႇ၊ ၸႂ်ႁဝ်းဢၼ်ၶႂ်ႈလၵ်ႉဢဝ်ၶူဝ်းၶွင်လၢႆပိူၼ်ႈ၊ ၸႂ်လႄႇသိူၼ်ႈၵူတ်ႉဢဝ်လုၵ်ႈလၢင်းၼၢင်းမေးၸဝ်ႈၽူဝ်ပိူၼ်ႈ၊ ၸႂ်ဢၼ်ၸၢင်ႈလႅၼ်ၸၢင်ႈၵဝ်းႁႂ်ႈပိူၼ်ႈသုမ်းၸွမ်း၊ ၸႂ်ဢၼ်ၸၢင်ႈသေႃႇယူင်းၶႃႉၶၢႆၵေႃႉၼိုင်ႈလႄႈၵေႃႉၼိုင်ႈ ယႃႉႁႂ်ႈပိူၼ်ႈၽၢတ်ႇၵၼ် ႁႂ်ႈပိူၼ်ႈၸင်းၵၼ်၊ ၸႂ်ဢၼ်ၵႆႉပွင်ႉၵႆႉလႃႇ လၢတ်ႈၵႂၢမ်းၵႅမ်ဢႃႇၵႃႇ သဵင်ၸၢင်ႁူၵ်ႉႁၢႆႉ၊ ၸႂ်ဢၼ်ၵႆႉဢုပ်ႇၽွင်ႉလူမ်းလူင် ဢမ်ႇမီးၼမ်ႉတွၼ်းၽွၼ်းလီ ပုၼ်ႈႁဝ်းပုၼ်ႈပိူၼ်ႈ၊ ၸႂ်ဝူၼ်ႉသွၼ်ႇႁႂ်ႈပိူၼ်ႈလူႉလႅဝ်၊ ၸႂ်ဢၼ်ဢမ်ႇယုမ်ႇယမ်ၽြႃးတြႃးသင်ႇၶႃႇ၊ ၸႂ်ပိူင်ႈၸႂ်ၽိတ်း ၸႂ်မိတ်ႈ ၸႂ်မိၵ်ႉသႃႇတိတ်ႉထိ ႁၼ်ပိူၼ်ႈမၢၵ်ႈမီးလီပဵၼ် ၵတ်းယဵၼ်ၶိုၼ်ႈယႂ်ႇမႂ်ႇသုင်သေ ၸမ်ၶႂ်ႈပိူၼ်ႈမၢၵ်ႈမီးၶိုၼ်ႈယႂ်ႇမႂ်ႇသုင် ၸႂ်ၵူတ်ႉၸႂ်ငေႃး ၸႂ်သူၺ်ႇၼိင်ႈ။ ၸဝ်ႈၵဝ်ႇမၢၵ်ႈမီးၶိုၼ်ႈယႂ်ႇမႂ်ႇသုင်လီသေယဝ်ႉ ၸႂ်ဢၼ်ဢမ်ႇႁတ်းလူႇဢမ်ႇႁတ်းတၢၼ်း ဢမ်ႇၶႂ်ႈလူႇတၢၼ်း ၸႂ်ဢၼ်ၵႆႉထုပ်ႉၵႆႉပေႃႉ ၵႆႉပွင်ႉၵႆႉလႃႇ လုၵ်ႈဝူဝ်းတူဝ်ၵႂၢႆး လုၵ်ႈလၢင်းၼၢင်းမေးၸဝ်ႈၽူဝ် ပီႈၼွင်ႉႁိမ်းႁွမ်း ယူႇႁိမ်းၵိၼ်ၸမ်ၵၼ် ၸိူဝ်းၼႆႉ ၸႂ်ဢၼ်ဢမ်ႇႁူႉဢမ်ႇႁၼ် တီႈၽိတ်းတီႈထုၵ်ႇ တီႈသိုဝ်ႈတီႈၸႂ်ႈ ၸႂ်တိုဝ်ႈၸႂ်တၼ် ၸႂ်ဢၵုသူဝ်ႇလူင် တင်းမူတ်းတင်းသဵင်ႈၸိူဝ်းၼႆႉ ၸႂ်ဢမ်ႇလီ ၸႂ်ဢၵုသူဝ်ႇ ၵူႈသၢမ်သႅၼ်းပိူင်လူင်ၼႆႉ ယႃႇႁႂ်ႈၶဝ်ပဵၼ်သေယဝ်ႉ မႄးသင်ႇသွၼ် မႄးလၢတ်ႈၶတ်းပၼ် ႁႂ်ႈမၼ်းပဵၼ်ၸႂ်လီၸႂ်မျၢတ်ႈ ၸႂ်လီ ၸႂ်ၵုသူဝ်ႇမႃး တူဝ်လီတူဝ်မျၢတ်ႈမႃး ဢၼ်ဝႃႈၼၼ်ႉလႆႈယူႇ။ ဢၼ်ဢမ်ႇမႄးလႆႈၼၼ်ႉ ၵွပ်ႈပိူဝ်ႈႁဝ်းဢမ်ႇမႄးလႄႈ မၼ်းဢမ်ႇမႄးလႆႈၵူၺ်း။ ပေႃးႁဝ်းမႄးၼႆ ႁူႉမၼ်းတေလႆႈယူႇ၊ တေပဵၼ်ၸႂ်လီၸႂ်မျၢတ်ႈ တူဝ်လီသူပ်းလီမႃး ၸႂ်ၸိုၼ်ႈၸႂ်သႂ် တူဝ်ၸိုၼ်ႈတူဝ်သႂ်မႃး ႁၢင်ႈယဝ်ႉ။ တီႈတႄႉမၼ်း တူဝ်ၸႂ်ႁဝ်းၼႆႉ ႁဝ်းလူဝ်ႇမေႃသင်ႇသွၼ်မၼ်းၵူၺ်း။ ဢတ်ႉတတၼ်ႇတေႃး တတေႃးဝႃႇရမ်ႇ တူဝ်ၸႂ်ႁဝ်း ၶိုၼ်းသင်ႇသွၼ်တူဝ်ၸႂ်ႁဝ်းၼႆႉ လီသေပိူၼ်ႈ မျၢတ်ႈတွၼ်းသေပိူၼ်ႈ တၢင်ႇၵေႃႉသင်ႇသွၼ် ဝႃႈၼႆယဝ်ႉ။ ၵွပ်ႈသင်ပေႃးၼႆ ပေႃးတူဝ်ၸႂ်ႁဝ်း ၶိုၼ်းသင်ႇသွၼ်တူဝ်ၸႂ်ႁဝ်းၼႆႉ ႁဝ်းဢမ်ႇၸၢင်ႈၸႂ်လမ်။ ပေႃးပိူၼ်ႈတၢင်ႇၵေႃႉလႆႈသင်ႇသွၼ် ပေႃးႁဝ်းဢမ်ႇၶႂ်ႈထွမ်ႇ ဢမ်ႇၶႂ်ႈငိၼ်း ဢမ်ႇၶႂ်ႈၶၢမ်ႇ ဢမ်ႇမႅၼ်ႈၸႂ် ပေႃးၼႆၸိုင် ၵွပ်ႈပိူဝ်ႈမၼ်းၸၢင်ႈပဵၼ်ၸႂ်လမ် တေႃးသမႃးလႄႈ ၸင်ႇဝႃႈဢမ်ႇလီ ဢမ်ႇမျၢတ်ႈ ဢမ်ႇပဵင်းမိူၼ်ၼင်ႇတူဝ်ႁဝ်း ၶိုၼ်းသင်ႇသွၼ်တူဝ်ႁဝ်းၶိုၼ်းၼၼ်ႉၼႆယဝ်ႉ။ ဢၼ်လီဢၼ်မျၢတ်ႈသေပိူၼ်ႈၼႆႉ တူဝ်ၸႂ်ႁဝ်း ၶိုၼ်းသင်ႇသွၼ်တူဝ်ၸႂ်ႁဝ်းၼၼ်ႉ လီမျၢတ်ႈတွၼ်းသေပိူၼ်ႈယဝ်ႉ။ မိူဝ်ႈလႂ်ႁဝ်းသင်ႇသွၼ် မႄးတူဝ်ၸႂ်ႁဝ်း ဢူၼ်ႈဢွၼ်ႇလီငၢမ်းလႆႈယဝ်ႉၵွၼ်ႇ ၸင်ႇၵွႆႈသင်ႇသွၼ် မႄးပၼ်တီႈပိူၼ်ႈတၢင်ႇၵေႃႉၼၼ်ႉတႃႉ။ တူဝ်ၸႂ်ႁဝ်းပႆႇမႄးပႆႇလီ ပႆႇဢူၼ်ႈဢွၼ်ႇသေယဝ်ႉ ႁဝ်းသမ်ႉၵႂႃႇႁႃသင်ႇသွၼ် မႄးပၼ်ပိူၼ်ႈတၢင်ႇၵေႃႉၼၼ်ႉၼႆၵေႃႈ ပႆႇၸႂ်ႈလၢႆးမၼ်းၼင်ႇၵဝ်ႇ။ မိူၼ်ၼင်ႇၵႂၢမ်းတႆးႁဝ်းဝႃႈဝႆႉ တူဝ်ၸဝ်ႈၵဝ်ႇပႆႇမႄး ယႃႇၼႅတ်ႈၼႄးတူဝ်ပိူၼ်ႈ။ ပေႃးၸဝ်ႈၵဝ်ႇငိူဝ်ႈသိူၼ်ႈ ယႃႇႁဵတ်းၵူၼ်းဢွၼ်ႁူဝ်။ ပေႃးတိုၵ်ႉမီးၸႂ်ၵူဝ် ဢွၼ်ႁူဝ်ပိူၼ်ႈပႆႇလႆႈ ၼႆၼၼ်ႉ မႄးသင်ႇသွၼ်တူဝ်ၸႂ်ႁဝ်းလီလီ ဢူၼ်ႈဢွၼ်ႇဢွၼ်တၢင်းသေယဝ်ႉၵွၼ်ႇ ၸင်ႇၵွႆႈသင်ႇသွၼ်တီႈပိူၼ်ႈတၢင်ႇၵေႃႉၼၼ်ႉ ၸင်ႇမႅၼ်ႈလၢႆးမၼ်းယဝ်ႉ။ ၵွပ်ႈၼႆလႄႈ ပီႈၼွင်ႉၽူႈထွမ်ႇငိၼ်းသဵင် ထမ်ႇမတြႃးႁဝ်းၶဝ် ၵူႈၵေႃႉၵူႈၵူၼ်း ၵူႈဝၢၼ်ႈၵူႈမိူင်း ၼင်ႇႁိုဝ်ႁဝ်းပေႃးတေလႆႈပဵၼ်ၸၢႆးလီယိင်းလီ ၵႂႃႇဝၼ်းတႃႇမိူဝ်းၼႃႈ ၵူႈၵေႃႉၵူႈၵူၼ်း၊ ႁႂ်ႈလႆႈပဵၼ်ပေႃႈလီမႄႈလီ လုၵ်ႈလီလၢင်းလီ ၵႂႃႇဝၼ်းတႃႇမိူဝ်းၼႃႈ ၵူႈၵေႃႉၵူႈၵူၼ်းၼၼ်ႉၼႆ တူဝ်ႁဝ်း ၸႂ်ႁဝ်း သူပ်းႁဝ်းၸိူဝ်းၼႆႉ ၼင်ႇႁိုဝ်မၼ်းပေႃးတေပဵၼ်မႃး တူဝ်လီ ၸႂ်လီ သူပ်းလီၼၼ်ႉ ၶႅၼ်းတေႃႈဢွၼ်ၵၼ်မူၼ်ႉမႄး သင်ႇသွၼ်တူဝ်ၽႂ်ၸႂ်မၼ်း ႁႂ်ႈပဵၼ်မႃးတူဝ်လီ ၸႂ်လီ သူပ်းလီ ၵူႈၵေႃႉၵူႈၵူၼ်းသေၵမ်းလူၺ်ႈတႃႉၼေႃႈ။